ႁဵတ်းၼႆမႃး တေႃႈပိူဝ်ႈလႆႈ 3 ဝၼ်းၼႆႉ ၵီႈမၼ်းၼႆႉၼႃႇ ဢသင်။ သွင်တီႈၼႆႉ သွင်တီႈဝႃႈတီႈၼႆႉ ၸႂ်ႁဝ်းၼႆႉမႃး လုၵ်ႉၸၢင်ႈမိူင်းမႃးသွၼ်ၼႆႉ မႃးယဝ်ႉဝႃႈ ထွတ်ႇၵုၼ်ႇပေႃး ထွတ်ႇၵုၼ်ႇပေႃး မၼ်းၸႂ်ႈၼူတ်ႈၼေႃႈ ၼႆတႄႉ။ ၼၢႆးထဝ်ႈၼႆႉ ဢွၵ်ႇၵႂႃႇလႄႈၼႆႉ မႃးႁဵတ်းၶဝ်ႁဵတ်းၽၵ်းၼႆႉ သၢင်ႈၵေႃႈယၢဝ်းၼေႃႈ ပေႃးမႃးၵေႃႈ ၶၢဝ်းလူင်းဢႃႈလႃႈ မႃးယႃႇလိူတ်ႈ ယႃႇလိူတ်ႈၵေႃႈမႃး ၵိၼ်လူင်းၼႃႇလႄႈ ဢူဝ်ႈ ပီႈဢူႈတူႈလူင်ဝႆႉ လႆႈၵေႃႈ ပႃးလႄႈ ၵၢၼ်ႁိူၼ်းၵၢၼ်ယေး မီးႁၢင်ႈလႃႇ သူႁႃႁဵတ်းဢႃႈၼႃႇ။ ႁဝ်းတေမႃးတႄႉ ႁဝ်းၵေႃႈႁိုင်။ ၼၢႆး ႁဝ်းသင်ႇၶူဝ်းဢွၼ်ႇလၢႆးမႃးပၼ်သူၼႃႇ။ ဢူဝ်ႈ ယႃႇဢေႈ။ ၼၢႆး သူၵႆႉၶၢင်ႈႁိူဝ်ႉၶၢင်ႈဢူၼ်ႈၼႆႁိုဝ်။ ၵူၼ်းၵူၼ်း ၶိုၼ်ႈၼၼ်ႉၼႃႇ ဢမ်ႇၸိုၼ်ႈၸၢင်ႇ ၸိူင်ႉၼႆႁိုဝ်။ ၼႆႉၶႅမ်ႉသုတ်းလႄႈ ၼႆႉတူဝ်။ ဢဝ်ႈ သူတၼ်းၵႂႃႇသိုဝ်ႉၵႃႈလႂ်ဢႃႈ သူတၼ်း။ သင်ႇဢွၼ်ႇလၢႆးၼၼ်ႉၼႃႇ ႁဝ်းႁၼ်ၶဝ်တၢင်ႇလူင်းၾဵတ်ႉပုၵ်ႉၾဵတ်ႉပၢၵ်ႉဝႆႉဝႃႈ ဝၢင်းယႃႇပေတႃႇသူၼႆၵေႃႈ ၵိၼ်တူၺ်းၼၼ်ႉၼႃႇ သူ ပေႃးသူတၢႆဢွင်ႈၽႅတ်ႈႁဝ်းဝႆႉၵေႃႈ ၼႃႇ။ ၵိၼ်တူၺ်းလႄႈၼႃႇ။ တၢႆမူတ်းယဝ်ႉ။ ၶူဝ်းဢွၼ်ႇလၢႆးၼႆႉ မၼ်းမဵဝ်းၵေႃႈလီ မဵဝ်းၵေႃႈဢမ်ႇလီဢႃႈ။ ၼၼ်ႉလႄႈ ယႃႇၶႅမ်ႉဢဝ်ဢႃႈၼေႃႈ။ ၶႅမ်ႉၼႆႉၼႃႇ။ ၶႅမ်ႉ သူမႃးသိုဝ်ႉၵႃႈၽႂ်ၼၼ်ႉၼႃႇ။ ႁဝ်းဢဝ်သင်ႇဢွၼ်ႇလၢႆးၼၼ်ႉၼႃႇ သူႁႃတူၺ်းလႃႈ။ ၼၼ်ႉၼႃႇ။ သူပႆႁႃတူၺ်းဢဝ်လႃႈၼႃႇ။ ၸိူင်ႉၼႆ ႁဝ်းၶႂ်ႈလၢတ်ႈမဵဝ်းလဵဝ်ဢႃႈ။ ႁဝ်းလၢတ်ႈမၼ်းပႆႇယဝ်ႉၵမ်းၼႆႉ။ ဢၼ်ၼႆႉမၼ်းလီတႄႉတႄႉၼႃႇ။ လီတႄႉတႄႉ။ လီ လုၵ်ႈၵပ်းလုၵ်ႈတေႃႇ ၸိူင်ႉၼႆၵေႃႈ ၵႅၼ်ႇၶႅင်ၶိုၼ်ႈမႃး မီးဢဵၼ်မီးႁႅင်းၶိုၼ်ႈမႃး။ မိူၼ်ၸိူင်ႉသူၼႆႉ ၵမ်ႈဢူဝ်ႈလူၺ်ႈထူၺ်ႈႁဵတ်းၼႆၼႆႉ ပေႃးၵိၼ်ယဝ်ႉ ၸိုၼ်ႈၸိုၼ်ႈပၢင်ႇပၢင်ႇ ၼႃႈပၢင်ႇတႃသႂ်။ ၼၼ်ႉၼႃႇ။ ၽႂ်ႁၼ်ၵေႃႈၶႂ်ႈႁၵ်ႉ ၵူၺ်းၼႃႇ ဝႆႉပၼ်ႁဝ်းႁၵ်ႉၵူၺ်းၵေႃႈလႆႈဢႃႈ။ ႁဝ်းၶႂ်ႈဝႃႈၼၼ်ၼႆ ၽွၼ်းလီမၼ်းၼႆႉ။ ပေႃးၼႆ ႁဝ်းတေလႆႈၵိၼ်ၵူႈၵၼ်ႁဵတ်းၼႆဢႃႈ။ ႁဵတ်းၼၼ်ၼႃႇ။ ၵိၼ်ၵူႈၵၼ်။ ဢိူဝ်ႈ ယူႇတူၺ်းတူၺ်း ၵိၼ်ဢၼ်ၼၼ်ႉၼႃႇၵေႃႈ မီးဢၼ်ဢၼ်ၼၼ်ႉႁေႃႈၼႆႉယူႇ ႁဝ်းၵေႃႈဢမ်ႇႁူႉလီလီ မၼ်းဝႃႈၼၼ်ၼႃႇ။ သူဢႃႈ။ ဢီႈသင်။ မိူဝ်ႈၵႆႈႁဝ်းၵႂႃႇၵႃႈလႄႈ။ ၵႂႃႇတူၺ်းၵႂႃႇယင်းလႃႈ ပဵၼ်သင်လႃႈ ၶဝ်ပဵၼ်သင် ၵူၼ်းပဵၼ်ငၢၼ်းၵေႃႈႁႃႉ။ ႁဝ်းႁၼ်ၵူၼ်းတိၼ်ပုတ်း သိုဝ်ႉၶႅပ်းတိၼ်ၼႃႇသူ။ တိၼ်တမ်ႇမီးမၼ်းၼမ်လီႁိုဝ်တိုဝ်ႉၼႃႇ။ မၼ်းၵေႃႈမိူၼ်သူၵူၺ်းၼႃႇ။ မိူၼ်ႁဝ်း။ မိူၼ်ႁိုဝ်လွင်ႈႁူႉ။ မိူၼ်ႁိုဝ်။ သိူဝ်ႈပႃးလႆႈဢၼ်ယႂ်ႇဢၼ်လူင်ဢႃႈ လီတႄႉၼူၼ်းၵေႃႈမီးၼေႃႈ။ သိုဝ်ႉလႆႈတင်းသဵင်ႈငိုၼ်းဝႆႉၼႃႇ။ ပေႃးၼၼ် သူယႃႇၼုင်ႈၵူၼ်းပိတ်းယဝ်ႉလႄႈ။ ယင်း။ ယႃႇၼုင်ႈၵူၼ်းပိတ်းလႃႈ။ ၶႂ်ႈဝႃႈႁိုဝ် ၼၢႆးထဝ်ႈၼႆႉမႃး။ ဢေႃႈ။